လႆႈၸႂ်ၽူႈၸၢႆးၸိူင်ႉႁိုဝ်။ ၵေႃႈလႆႈၸႂ်ၵူၼ်းၸၢႆးဢၼ်တီႈဢမ်ႇလုတ်ႇသလိၵ်ႈ ဢမ်ႇလုတ်ႇလႅၼ်းယႃႈ ဢမ်ႇဢူမ်ပူႉ ဢမ်ႇၵိၼ်လဝ်ႈ ဢမ်ႇတေႃႇၽၢႆႉ ဢမ်ႇလဵၼ်ႈၵဵမ်းၶႃႈ။ လႆႈၸႂ်ၵူၼ်းၸၢႆးၸိူင်ႉၼၼ်ၶႃႈဢေႃႈ။ ပၢၵ်ႇၵေႃႉၼႆႉ တေမီးယူႇၼိုင်ႈၵေႃႉယူႇၶႃႈၼေႃႈ ၵၢပ်ႈတေႃႈလဵဝ်။ ယွၼ်ႉပိူဝ်ႈဝႃႈ ဢမ်ႇသူႈႁၼ်ၼေႃႈၶႃႈၼေႃႈ ဢမ်ႇၵိၼ်လဝ်ႈၵေႃႈ သမ်ႉပဵၼ်ၶီႈပူႉ ဢမ်ႇၸႂ်ႈၶီႈပူႉ ၶီႈလဝ်ႈ ၶီႈယႃႈၵေႃႈ သမ်ႉပဵၼ်ၶီႈၵဵမ်း လဵၼ်ႈၵဵမ်း။ ယွၼ်ႉၼၼ်ၶႃႈလႄႈ ပဵၼ်သၢဝ်လူင် သၢဝ်လူင် လၢတ်ႈၶိူဝ်းမိူင်းၵေႃႈၸႂ်လူႉ လၢတ်ႈၶိူဝ်းၸူႉၵေႃႈၸႂ်ဢမ်ႇလီ။